ၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးႁဵတ်းၼႄလွၵ်းလၢႆး ၵၢၼ်ၵတ်းၶူၼ်ႁူဝ်ၼႆၶႃႈၼေႃႈ ႁၢင်ႈလုၵ်ႈဢွၼ်ႇတႆး တီႈယူႇၼႂ်းမိူင်းထႆးၼႆၶႃႈၼေႃႈ။ ၶႃႈ ဢေႃႈၶႃႈ ဢွၼ်တၢင်းသုတ်းၶႃႈၼေႃႈ ႁဝ်းတေမႃးၸႅၵ်ႇၽေ ႁူဝ်ၶွင်ၵူၼ်းႁဝ်းၵွၼ်ႇၶႃႈၼေႃႈ။ ဢၼ်ထီႉၼိုင်ႈၵေႃႈၶိုဝ်း တၢင်းၼႃႈၼႆၶႃႈၼေႃႈ။ ဢၼ်ၼႆႉပဵၼ်သုၼ်ႇၶွင်တၢင်းၼႃႈ။ ဢၼ်ထီႉသွင် ပႅင်ႇမႃးတၢင်းသၢႆႉမိုဝ်းၶႃႈၼေႃႈ။ ဢၼ်ထီႉသၢမ်ၵေႃႈတေပဵၼ်တၢင်းၶႂႃမိုဝ်း လႄႈၵေႃႈ သုၼ်ႇထီႉသီႇၵေႃႈတေပဵၼ်တၢင်းလင်ၶႃႈ။ ႁဝ်းတေတတ်းၽၢႆႇတၢင်းသၢႆႉၶိုၼ်ႈၵွၼ်ႇၼႆၶႃႈၼေႃႈ။ ၵမ်းၼႆႉ ႁဝ်းတေမႃးၽၢႆႇတၢင်းၶႂႃမိုဝ်းၶႃႈၼေႃႈ။ ဝီႁူဝ်ၼႆႉ ႁဝ်းတေလႆႈႁၢင်ႈႁႅၼ်းဝႆႉတၢင်းၼိူဝ်မၼ်းၼႆႉၶႃႈၼႃႇ။ ႁဝ်းတေလႆႈၸွႆႈတႃႇၶူၼ်ႁူဝ် တႃႇႁႂ်ႈမၼ်း ၶိူင်ႈတတ်းၼႆႉ တေဢမ်ႇလႆႈၶိုၼ်ႈၵႂႃႇၵိၼ်တၢင်းၼိူဝ်ၼႆၶႃႈၼေႃႈ။ ပေႃးႁဝ်းဢဝ်ၶိုၼ်ႈမႃး မွၵ်ႈၼႆႉ ႁဝ်းတေလႆႈၵွၼ်ႇဢၼ်ၼႆႉၶိုၼ်ႈၼႆၶႃႈ၊ ၵွၼ်ႇၶိူင်ႈမၼ်းၶိုၼ်ႈၼႆၶႃႈၼေႃႈ။ မၼ်းတေလႆႈၽဵင်ႇၵၼ်ၼႆၶႃႈ။ ပေႃးယဝ်ႉ တၢင်းသၢႆႉတၢင်းၶႂႃ ႁဝ်းတေမႃးႁဵတ်းတၢင်းလင်မၼ်းၶႃႈၼေႃႈ။ ၼႆႉ ႁဝ်းၵေႃႈ ၽူႇၶိုၼ်ႈမႃးတၢင်းၼိူဝ်ၼႆၶႃႈ။ တႃႇတေပဵၼ်ႁၢင်ႈလုၵ်ႈဢွၼ်ႇၸၢႆး တီႈႁဵၼ်းယူႇၼႂ်းမိူင်းထႆးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈမၼ်းၼႆႉ လမ်ႇလွင်ႈၶႃႈၼေႃႈ။ သင်ဝႃႈႁဝ်းဝႆႉမိုဝ်းၶႅင်ၼႆၵေႃႈ မၼ်းတေၸိုၵ်းၼႆၶဝ်ႈၵႂႃႇၶႃႈၼေႃႈ။ လႄႈၵေႃႈ မၼ်းတေပဵၼ်ဝၵ်းၼႆၶႃႈၼေႃႈ။ တႄႇဝႃႈ ႁဝ်းလူဝ်ႇလႆႈဝႆႉမိုဝ်းဢွၼ်ႇဢွၼ်ႇ လႄႈၵေႃႈ ၵွၼ်ႇၶိုၼ်ႈႁႂ်ႈၼႆၶႃႈၼေႃႈ။ မၼ်းတေၵဵင်းၵၼ်ၼႆၶႃႈ။ မၼ်းတေႁဵတ်းႁႂ်ႈ ႁၢင်ႈၶွင်မၼ်း ႁၢင်ႈလီတႃၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃးႁဝ်းတတ်းၵႂႃႇယဝ်ႉၼႆၶႃႈၼေႃႈ ႁဝ်းၵေႃႈတေလႆႈမႃးပၵ်း ၵႅတ်ႇၶူၼ်ႁူဝ် တီႈမၼ်းလဵၵ်ႉလဵၵ်ႉလွၵ်ႉလွၵ်ႉ ၸၢမ်းၸိူဝ်းၼႆႉၶႃႈၼေႃႈ။ မၼ်းတေထမ်းႁႂ်ႈၵူၼ်း တီႈမၼ်းၵႅတ်ႇၶူၼ်ႁူဝ်ၼၼ်ႉ မၼ်းၶူမ်းၵၢႆႇၼႆၶႃႈၼေႃႈ။ လႄႈၵေႃႈ ၶူၼ်ႁူဝ်သဵၼ်ႈလဵၵ်ႉလဵၵ်ႉၼႆႉ မၼ်းတေၵႆႉၶမ် ၸၢမ်းၸိူဝ်းၼႆႉ မၼ်းတေၶမ်ၶဝ်ႈၵႂႃႇၼႂ်းၶိူင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၵၢပ်ႈပၢၼ်မႂ်ႇၼႆၶႃႈၼေႃႈ။ ၵေႃႈတေမီးဢၼ် ၶွင်တီႈပဵၼ်ၶွင်မႂ်ႇၼႆၶႃႈၼေႃႈ၊ တီႈပဵၼ်ၵၢပ်ႈပၢၼ်မႂ်ႇၵေႃႈ တီႈၶဝ်ႁွင်ႉၵၼ်ဝႃႈ ၵွပ်ႉတတ်းၽူမ်ၼႆၶႃႈၼေႃႈ။ ၵေႃႈမိူၼ်ၵၼ်ၵပ်းဝီၶႃႈ၊ ႁဝ်းၶႂ်ႈၸႂ်ႉဝီၵေႃႈလႆႈၶႃႈၼေႃႈ၊ ၸႂ်ႉဝီႁွင်ႈ လႄႈၵေႃႈ ဢဝ်ၶိုၼ်ႈၵႂႃႇႁဵတ်းၼႆၶႃႈၼႃႈ၊ ႁဵတ်းၼႆၶႃႈၼေႃႈ။ ငဝ်းလၢႆးၵၢၼ်ၸႂ်ႉဝီ ၶႃႈ။ သင်ဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းၵေႃႈတေမီးဢၼ်ဝႆးမႃးထႅင်ႈဢိတ်းၼိုင်ႈၵေႃႈၼေႃႈ၊ ၵေႃႈတေမိူၼ်ၸိူင်ႉၼင်ႇလီမိူၼ်ၵၼ်ၶႃႈ တီႈႁွင်ႈၵွပ်ႉၼႆၶႃႈၼေႃႈ၊ သႂ်ႇတီႈၵၼ် တီႈၶိူင်ႈၼႆၶႃႈၼေႃႈ။ ၵေႃႈၵၢၼ်ၵႅတ်ႇၶူၼ်ႁူဝ်ၵေႃႈမိူၼ်ၵၼ် တႄႇဝႃႈႁဝ်းၵေႃႈဢဝ်ဝီထႄႇႁွင်ႈဝႆႉတၢင်းၼိူဝ်မၼ်းၵႂႃႇၼႆၶႃႈၼေႃႈ။ ၼႆႉႁဝ်းၵေႃႈပဵၼ် ယၢၼ်ဝီလႆႈၼႆၶႃႈ။ မၼ်းတေႁၢင်ႈလီတႃၼႆၶႃႈၼေႃႈ၊ မၼ်းတေယၢဝ်းၽဵင်ႇၵၼ်ၼႆၶႃႈ။ တၢင်းယၢဝ်းမၼ်းၵေႃႈယၢဝ်းၽဵင်ႇၵၼ်၊ တၢင်းပွတ်းမၼ်းၵေႃႈတေပွတ်းၽဵင်ႇၵၼ်ၼႆၶႃႈ။ ဢၼ်ၼႆႉၵေႃႈတေပဵၼ်ၵွပ်ႉၼႆၶႃႈၼေႃႈ၊ ၵေႃႈတေမီးဝိူဝ်းမၼ်းၼႆၶႃႈၼေႃႈ၊ ၵေႃႈတေပဵၼ် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ၊ ဢၼ်ၼႆႉၵေႃႈပဵၼ်သဵၼ်ႈၶွင်ၶူၼ်ႁူဝ်ၶႃႈၼေႃႈ။ ဢၼ်ၼႆႉဢၼ်ထီႉၼိုင်ႈၶႃႈ၊ ဢၼ်ထီႉသွင်ၵေႃႈယၢဝ်းမႃးဢိတ်းၼိုင်ႈၶႃႈၼေႃႈ၊ ၵေႃႈထိုင်ဢၼ်ထီႉပႅတ်ႇၶႃႈ၊ ဢၼ်ထီႉပႅတ်ႇၵေႃႈယၢဝ်းမႃးဢိတ်းၼိုင်ႈၶႃႈ။ ဢၼ်ၼႆႉႁဝ်းတေလႆႈသႂ်ႇတီႈၶိူင်ႈတူဝ်ၼႆႉ လဵဝ်ၵေႃႈ တတ်းတၢင်းၼိူဝ်ၼႆၶႃႈၼေႃႈ။ ဢၼ်ၼႆႉ တၢင်းယၢဝ်း တၢင်းသဵၼ်ႈၶူၼ်ႁူဝ်တၢင်းၼိူဝ်ၼႆႉ တေယၢဝ်းၽဵင်ႇၵၼ်မူတ်းၼႆၶႃႈၼေႃႈ။ ပေႃးသင်ဝႃႈႁဝ်းသႂ်ႇတူဝ်ၼႆႉၶႃႈၼႃႇ သင်ဝႃႈႁဝ်းၸႂ်ႉဝီၵေႃႈလႆႈမိူၼ်ၵၼ်ၶႃႈၼေႃႈ၊ ၸႂ်ႉဝီၵေႃႈလႆႈမိူၼ်ၵၼ်။ တႄႇဝႃႈ မၢင်ပွၵ်ႈႁဝ်းတေဝႆႉ ၶွင်တၢင်းယၢဝ်းၶွင်ဝီၼႆႉ မၼ်းတေပဵင်းၵၼ်လႆႈၼႆၶႃႈၼေႃႈ။ မၢင်ပွၵ်ႈႁဝ်း တႃႇတိင်ႇဢၢတ်ႇတေပွတ်းဢိတ်းၼိုင်ႈ တႃႇတိင်ႇဢၢတ်ႇတေယၢဝ်းဢိတ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈလူၺ်ႈၶွင်ၼႆႉ ၶဝ်ႈမႃးထႅင်ႈၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈတေငၢႆႈဢိတ်းၼိုင်ႈ ၼႂ်းၵၢၼ်ၵႅတ်းၶူၼ်ႁူဝ် မၼ်းႁဵတ်းႁႂ်ႈၶူၼ်ႁူဝ် ၽဵင်ႇၵၼ်လႆႈ ၽဵင်ႇပဵင်းၵၼ်ၵူႈသဵၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ႁဝ်းတေမႃးၸၢမ်းတူၺ်းတီႈၵွပ်ႉသီႇၼႆၶႃႈၼေႃႈ။ ႁဝ်းတေထႆၵႂႃႇတၢင်းၼိူဝ်ႁူဝ်ၼႆႉၶႃႈၼေႃႈ။ ထႆၶိုၼ်ႈၵႂႃႇလႄႈၶႃႈ။ တၢင်းယၢဝ်းတေၽဵင်ႇၵၼ်မူတ်းၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းလႆႈၵႅတ်းတၢင်းၼိူဝ်မၼ်းယဝ်ႉၼႆၶႃႈၼေႃႈ။ မၼ်းၵေႃႈၽဵင်ႇပဵင်းၵၼ်မူတ်း တႄႇဝႃႈ ၵမ်းၼႆႉ ႁဝ်းတေမႃးလႅမ်ပၼ်တၢင်းၶၢင်ႈမၼ်း ႁႂ်ႈမၼ်းပေႃးၽဵင်ႇပဵင်းၵၼ် လႄႈၵေႃႈ တူၺ်းႁၢင်ႈလီတႃၼႆၶႃႈၼေႃႈ။ ၵေႃႈႁဝ်းတေဢဝ်ႁႂ်ႈမၼ်းပွတ်းထႅင်ႈဢိတ်းၼိုင်ႈ လႄႈၵေႃႈ တေယၢဝ်းၶိုၼ်ႈၵႂႃႇႁႂ်ႈၼႆၶႃႈၼေႃႈ။ မၼ်းၵေႃႈတေလႆႈၽဵင်ႇပဵင်းၵၼ်ၼႆၶႃႈၼေႃႈ။ ပေႃးပိူၼ်ႈတူၺ်းၵေႃႈ တေလႆႈႁၢင်ႈလီတႃၼႆၶႃႈ။ ဢဝ်သႂ်ႇဢၼ်ပွတ်းမၼ်းၼႆႉၼိုင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးၵၢၼ်ၵႅတ်းၶူၼ်ႁူဝ် တၢင်းႁၢင်ႈလုၵ်ႈဢွၼ်ႇ ႁူင်းႁဵၼ်းတီႈႁဵၼ်းယူႇၼႂ်းမိူင်းထႆးၼႆႉၶႃႈၼေႃႈ။ ၵေႃႈယဝ်ႉတူဝ်ႈလီငၢမ်းဢေႃႈၶႃႈ။ ၼႆႉၶႃႈ ႁၢင်ႈႁႃမၼ်းမိူၼ်ၼႆၶႃႈ ၸွင်ႇႁၢင်ႈလီတႃၶႃႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈယဝ်ႉတူဝ်ႈလီငၢမ်းဢေႃႈၶႃႈၼေႃႈ။ ဢဝ်ႁၢင်ႈလုၵ်ႈဢွၼ်ႇႁူင်းႁဵၼ်း ၵၢၼ်ဝႆႉၶူၼ်ႁူဝ် ၼႂ်းႁူင်းႁဵၼ်း တီႈႁဵၼ်းယူႇၼႂ်းမိူင်းထႆးၼႆႉၶႃႈၼေႃႈ။ တၢင်းၼိူဝ် တေလႆႈယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ၵေႃႈတၢင်းတႂ်ႈ တေလႆႈပွတ်းပွတ်းပၼ်ၼႆၶႃႈ။ ၵေႃႈတေပဵၼ်တၢင်းလင်ၵေႃႈ ပွတ်းပွတ်းပၼ်ၼႆၶႃႈၼေႃႈ။ ၵေႃႈတေလႆႈဝႆႉယၢဝ်းတၢင်းၼိူဝ်ဢိတ်းၼိုင်ႈၼႆၶႃႈ။ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ဝီႇတီႇဢူဝ်ႇၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈ။ သင်ဝႃႈပီႈၼွင်ႉၶဝ်တူၺ်းတၢင်းယူႇထုပ်ႉၵေႃႈ ယႃႇလိုမ်းၵူတ်းသပ်ႉသၶရၢႆႉပၼ်တၢင်းတႂ်ႈၼႆႉဢိတ်းၼိုင်ႈၶႃႈၼေႃႈ။ ၵေႃႈၶႃႈယွၼ်းၽၢၵ်ႇၶျွင်ႈဢိတ်းၼိုင်ႈၶႃႈၼေႃႈ။ ၵေႃႈၶျွင်ႈယူႇထုပ်ႉၶွင်ၶႃႈၵေႃႈတေပဵၼ် Tai Model Channel ၼႆၶႃႈ။ သင်ဝႃႈပီႈၼွင်ႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ၶွမ်းမႅၼ်ႉၵၼ်ၶဝ်ႈမႃးလႆႈၶႃႈ။ မိူဝ်ႈၼႆႉၶႃႈႁဝ်းၸၢႆးၼုမ်ႇ တေယွၼ်းၵႂႃႇၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။